ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ မိူဝ်ႈလူမ်းၶဝ်ႈယၢဝ်း ဢွၵ်ႇယၢဝ်းလႄႈသင်၊ မိူဝ်ႈလူမ်းၶဝ်ႈပွတ်း ဢွၵ်ႇပွတ်းၼၼ်ႉလႄႈသင်၊ ႁႂ်ႈမီးလွင်ႈတၢင်းႁူႉ တီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ၸိူဝ်းဢၼ်ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယၢဝ်း ဝႅပ်ႇယၢဝ်း မၢႆတွင်းတီႈပွင်းဝႅပ်ႇၼၼ်ႉ။ ဢမ်ႇၼၼ်ၵေႃႈ မိူဝ်ႈလူမ်းၶဝ်ႈမႃး ၼပ်ႉၼိုင်ႈ၊ မိူဝ်ႈလူမ်းဢွၵ်ႇၵႂႃႇ ၼပ်ႉသွင်၊ မိူဝ်ႈလူမ်းၶဝ်ႈမႃး ၼပ်ႉသၢမ်၊ မိူဝ်ႈလူမ်းဢွၵ်ႇၵႂႃႇ ၼပ်ႉသီႇ ၼႃႇ။ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉၼႆ ၵမ်းၼႆႉ ပွႆႇပႅတ်ႈဢႃႈ။ လွင်ႈမၢတ်ႈမၢႆတွင်း တီႈလူမ်းၶဝ်ႈလူမ်းဢွၵ်ႇၼၼ်ႉ ပွႆႇႁႂ်ႈမၼ်းပဵၼ်တၢမ်းထမ်ႇမၸၢတ်ႈၶွင်မၼ်း၊ ပွႆႇႁႂ်ႈမၼ်းပဵၼ်တၢမ်းသၽႃႇဝတြႃးမၼ်း တၢင်းႁင်းမၼ်း တီႈလူမ်းၶဝ်ႈလူမ်းဢွၵ်ႇၼၼ်ႉ။ ဢဝ်သတိၺၢၼ်ႇပိင်ႇၺႃႇ ဢဝ်မႃးၸွပ်ႇတူၺ်း တီႈၸိၵ်းႁူဝ်တေႃႇပၢႆတိၼ်ႁဝ်း ၵမ်းၼႆႉ ၸိူဝ်းလႂ်ႁၼ်ၵဝ်ႉတြႃး ဢၼ်ၸႅင်ႈလႅင်းလီၼၼ်ႉ ဢမ်ႇၸမ်ပဵၼ်ဢဝ်ၼပ်ႉ 1 ထိုင် 10 ဢႃႈ၊ ၸင်ႇတေသွင်သၢမ်ၵမ်းၵူၺ်းၵေႃႈ တီႈၵဝ်ႉတြႃးမၼ်းႁၼ် ႁၼ် ၸိူဝ်းဢၼ်ပဵၼ်ၵူၼ်းယေႃးၵီႇၵဝ်ႇၼၼ်ႉ ဢဝ်သတိၺၢၼ်ႇပိင်ႇၺႃႇၵႂႃႇတူၺ်း ၸွမ်းပဵၼ်ပဵၼ် ပဵၼ်လူႉလူႉ တီႈၵဝ်ႉတြႃးၼၼ်ႉ။ မၼ်းၼိုင်ယုၵ်းယုၵ်းယၵ်းယၵ်း မၼ်းသၼ်ႇယွပ်းယွပ်းယႅပ်းယႅပ်းယူႇ။ ၸိူဝ်းဢၼ်ဢမ်ႇပႆႇႁၼ်ၼၼ်ႉတႄႉ ဢဝ်လူမ်းၶဝ်ႈလူမ်းဢွၵ်ႇ 10 ၵမ်း၊ ပေႃးတဵမ် 10 ယဝ်ႉ မႃးၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်တူဝ်ၸဝ်ႈၵဝ်ႇ။ တီႈလဵဝ်မၼ်းၵႆႉၵႆႉပေႃႇသေပိူၼ်ႈဢႃႈ၊ ၵႂႃႇတူၺ်းၸွမ်းတီႈၼၼ်ႈ။ မၼ်းၼိုင်ယုၵ်းယုၵ်းယၵ်းယၵ်း တီႈၵဝ်ႉတြႃးၼၼ်ႉ တူၺ်းၸွမ်းတီႈၼၼ်ႈၵွၼ်ႇ။ ႁႂ်ႈမီးဢဵၼ်ႁႅင်းၵွၼ်ႇ ၸင်ႇတေၵႂႃႇတၢင်းၼႃႈ။ ပေႃးပႆႇပႃးမီးဢဵၼ်ႁႅင်းၼႆ တူၺ်းပဵၼ်ပဵၼ်လူႉလူႉ တီႈၵဝ်ႉတြႃးၵွၼ်ႇ။ မၼ်းတြိုၵ်း တြိုၵ်း တြိုၵ်း မိူဝ်ႈယၢမ်းၼင်ႇၼၼ် ၸႂ်ၵေႃႈၼိမ် ၺၢၼ်ႇပိင်ႇၺႃႇၵေႃႈ ႁၼ်ပဵၼ်လူႉ။ ပေႃးၶႂ်ႈတူၺ်းလူမ်းၶဝ်ႈလူမ်းဢွၵ်ႇမႃးၼႆၵေႃႈ ၶိုၼ်းမႃးမၢႆတွင်းတီႈလူမ်းၶဝ်ႈလူမ်းဢွၵ်ႇ။ မိူဝ်ႈၽွင်းလူမ်းၶဝ်ႈလူမ်းဢွၵ်ႇ တင်းသတိၺၢၼ်ႇပိင်ႇၺႃႇၵေႃႈ တူၺ်းၸွမ်းပဵၼ်လူႉၵႂႃႇ မၼ်းၵႂႃႇၸွမ်းၸွမ်းၵၼ်ၼႃႇ။ သမထတင်းဝိပသ်သၼႃႇ မၼ်းၵႂႃႇၸွမ်းၵၼ်။ ၵၢၼ်ဢၼ်ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼၼ်ႉ သင်ဝႃႈႁဝ်းဢဝ်ပဵၼ်ၼႆၵေႃႈ မၼ်းၵေႃႈပဵၼ်ဝိပသ်သၼႃႇၵမ်းလဵဝ်။ သင်ဝႃႈႁဝ်းဢမ်ႇမေႃဢဝ်ၼႆၵေႃႈ မၼ်းၵေႃႈတေပဵၼ်သမထယူႇဝႆႉၵူၺ်း။ ႁဝ်းလူဝ်ႇမီးၺၢၼ်ႇပိင်ႇၺႃႇ ၵွပ်ႈၼၼ် ၸင်ႇပေႃးဝႃႈ ႁဵတ်းသင်သေဢမ်ႇဝႃႈ ႁဝ်းလူဝ်ႇမီးၺၢၼ်ႇပိင်ႇၺႃႇ။ မိူဝ်ႈၽွင်းလူမ်းၶဝ်ႈမႃးၼႆၵေႃႈ ႁူႉၸွမ်းတီႈၵဝ်ႉတြႃး မၼ်းၼိုင်ယုၵ်းယုၵ်းယၵ်းယၵ်း တဵၼ်ႈတုပ်ႉတုပ်ႉတပ်ႉတပ်ႉ။ မိူဝ်ႈလူမ်းဢွၵ်ႇၵႂႃႇၼႆၵေႃႈ ႁူႉၸွမ်းတီႈမၼ်း ၼိုင်ယုၵ်းယုၵ်းယၵ်းယၵ်း တုပ်ႉတုပ်ႉတပ်ႉတပ်ႉ။ ႁႂ်ႈမၼ်းသွတ်ႇၶွင်ႉၸွမ်းၵၼ် သွတ်ႇၶွင်ႉၸွမ်းၵၼ်။ ပုၼ်ႈတႃႇၸိူဝ်းယေႃးၵီႇမႂ်ႇၼၼ်ႉ ပေႃးဢဝ်လူမ်းၶဝ်ႈလူမ်းဢွၵ်ႇမႃး 1 ထိုင် 10 ယဝ်ႉၼႆ ၸွပ်ႇတူၺ်းၸိၵ်းႁူဝ်တေႃႇပၢႆတိၼ်တူဝ်ၸဝ်ႈၵဝ်ႇ။ ၼိုင်ႈၵေႃႉ ၼိုင်ႈၵေႃႉမၼ်း တီႈၸဝ်ႈၵဝ်ႇဝႆႉသတိငၢႆႈ မၼ်းမီးၼိုင်ႈတီႈ လွၵ်းလၢႆးဝႆႉမၼ်း။ မၢင်ၵေႃႉမီးတီႈႁူဝ်တႃ၊ မၢင်ၵေႃႉမီးတီႈၵႅမ်ႉသၢႆႉ၊ မၢင်ၵေႃႉမီးတီႈၵႅမ်ႉၶႂႃ၊ မၢင်ၵေႃႉမီးတီႈသီမွမ်ၸွမ်ႁူဝ်၊ မၢင်ၵေႃႉမီးတီႈၼႃႈဢူၵ်း၊ မၢင်ၵေႃႉမီးၼႂ်းၽႃႇမိုဝ်း၊ မၢင်ၵေႃႉမီးၼႂ်းၽႃႇတိၼ်၊ မၢင်ၵေႃႉမီးတီႈႁူဝ်မႄႈတိၼ်။ မၼ်းၸိၵ်းႁူဝ်တေႃႇပၢႆတိၼ် တီႈလႂ်သေဢမ်ႇဝႃႈ ၼိုင်ႈၵေႃႉမၼ်းမီးၼိုင်ႈတီႈ တီႈၸဝ်ႈၵဝ်ႇဝႆႉသတိငၢႆႈၼၼ်ႉ။ ပေႃးတေမႃးဝႃႈထႅင်ႈၼႆၵေႃႈ တီႈၵဝ်ႉတြႃး ႁဝ်းတေဝႃႈ ၽၵ်းတူတြႃးၼႆၵေႃႈဝႃႈလႆႈ။ ၽၵ်းတူတြႃး တႃႇၶဝ်ႈတူၺ်းတီႈၼႂ်းတူဝ်ႁဝ်းၼႆႉ ၽၵ်းတူလူင်မၼ်းၼေႃႈ ဢၼ်ၼၼ်ႉ ပေႃးတူၺ်း ပေႃးႁူႉၸၵ်းမၼ်းလီလီ ႁဝ်းလူဝ်ႇသိုပ်ႇတူၺ်းတီႈၵဝ်ႉတြႃးၵွၼ်ႇ။ ဢဝ်ၸိၵ်းႁူဝ်တေႃႇပၢႆတိၼ် တီႈလႂ်မၼ်းပေႃႇမႃး ဢွၼ်တၢင်းပိူၼ်ႈၼႆၵေႃႈ သတိၺၢၼ်ႇၵေႃႈ တူၺ်းၸွမ်းတီႈၼၼ်ႈ။ မၼ်းၼိုင်ယုၵ်းယုၵ်းယၵ်းယၵ်း မၼ်းတူင်ႉ မၼ်းၼိုင် မၼ်းၶူမ်း မၼ်းၵၢႆႇ ၸိူဝ်းၼႆႉ။ မၼ်းၸဵပ်း မၼ်းသႅပ်ႇ ပေႃႇမႃး လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ၸွမ်းၼင်ႇၽြႃးပဵၼ်ၸဝ်ႈ ႁေႃးၼႄမႃး တီႈၼႂ်းမႁႃႇသတိပထၢၼ်ႇသုတ်ႈၼၼ်ႉ။ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ၼႆ မီးယူႇ သတိပထၢၼ်ႇသီႇပိူင်။ ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈၼႆႉ ပွင်ႇဝႃႈဢီႈသင်၊ ႁဝ်းဢဝ်မႃးၽႄႈတိူၼ်းသတိလႄႈပၺ်ႇၺႃႇႁဝ်း ႁူႉၸၵ်းႁၼ် ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်း။ တီႈၼႂ်းတူဝ်ၼႂ်းၸႂ် မၼ်းမီးဢီႈသင် မၼ်းၵေႃႈတေၼႄမႃးၸိူင်ႉၼၼ် ႁဝ်းလူဝ်ႇႁူႉၸႂ်မၼ်းၵူၺ်း။ ၵူၼ်းဢၼ်မီးတြႃး တီႈၼႂ်းဢူၵ်းၼႂ်းၸႂ်လႄႈ ၵူၼ်းဢၼ်ဢမ်ႇႁူႉၸၵ်းတြႃး ၼႂ်းတူဝ်ၼႂ်းၸႂ် မၼ်းပႅၵ်ႇပိူင်ႈၵၼ်။ ႁဝ်းမႃးႁဵၼ်း ဢၼ်ဝႃႈၼႆႉ ႁဝ်းမႃးပတိပတ်ႉတြႃး ဢၼ်ဝႃႈၼႆႉ ႁႂ်ႈႁဝ်းမီးၺၢၼ်ႇပၺ်ႇၺႃႇ ၽႄႈတိူၼ်းၺၢၼ်ႇပၺ်ႇၺႃႇ ႁႂ်ႈႁူႉၸၵ်း ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်း။ ၼႂ်းတူဝ်ၼႂ်းၸႂ် မၼ်းမီးဢီႈသင်၊ မၼ်းမီးၼိုင်ယုၵ်းယုၵ်းယၵ်းယၵ်း၊ မၼ်းတူင်ႉ မၼ်းၼိုင် မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ။ ၽူႈဢၼ်မၼ်းမီးတၼ်ႁႃၸရိတ်ႈ ၵိလေႇသႃႇၼမ်သေလႄႈ ၵမ်းၼႆႉ သမ်ႉမီးပၺ်ႇၺႃႇဢွၼ်ႇၼၼ်ႉ ဢမ်ႇပေႃးႁႅင်းၼၼ်ႉ ႁႂ်ႈတူၺ်းၸွမ်းတူဝ်ဝႃႈ ၵႃႇယႃႇၼုပတ်ႉသၼႃႇဝႃႈ။ ၽူႈဢၼ်မီးတၼ်ႁႃၸရိတ်ႈ ႁူႉၸၵ်းဢႃႇရူမ်ႇမၼ်း လဵၵ်ႉဢဵတ်ႇဢွၼ်ႇၼၼ်ႉၼႃႇ ဢူၼ်ႈဢွၼ်ႇလီၼၼ်ႉၼႃႇ ႁႂ်ႈတူၺ်းၸွမ်းဝေႇတၼႃႇ မၼ်းပၺ်ႇၺႃႇၵလႃႉ ထႆးၶဝ်ႁွင်ႉ ပၺ်ႇၺႃႇလႅတ်းၽၢႆ။ မီးတၼ်ႁႃၼမ် ၵူၺ်းၼႃႇ ပၺ်ႇၺႃႇလႅတ်းၼၼ်ႉ ႁႂ်ႈတူၺ်းၸွမ်းဝေႇတၼႃႇဝႃႈ။ ၽူႈဢၼ်မီးတိတ်ႉထိၸရိတ်ႈၼႃႇ မၼ်းမၵ်းႁၼ်ၽိတ်း ၼႂ်းတူဝ်ၼႂ်းၸႂ်ယူႇၼၼ်ႉ မၵ်းတူၺ်းႁၼ်ဢပျတ်ႈပိူၼ်ႈယူႇၵူၺ်းၼၼ်ႉ သမ်ႉပၺ်ႇၺႃႇဢွၼ်ႇ ႁႂ်ႈတူၺ်းၸွမ်းၸႂ်ဝႃႈ။ ၽူႈဢၼ်မီးတိတ်ႉထိၸရိတ်ႈ မီးပၺ်ႇၺႃႇၵႂၢင်ႈၶႂၢင် ယႅၵ်ႈမႅင်ႇဢႃႇယုင်ႇ သၽေႃးတြႃး ၸိူဝ်းမႅင်ႇၵတ်ႉၶႅၼ်ႇၼၼ်ႉ ႁႂ်ႈတူၺ်းၸွမ်းထမ်ႇမႃႇၼုပတ်ႉသၼႃႇဝႃႈ။ ပေႃးတေမႃးလၢတ်ႈႁတ်းၵႅပ်ႈမၼ်း ပေႃးၼႆၸိုင် ၼႂ်းသတိပထၢၼ်ႇသီႇပိူင်ၼၼ်ႉ မီးတၼ်ႁႃၸရိတ်ႈ ၵပ်းတိတ်ႉထိၸရိတ်ႈ။ ၵႂၢမ်းမၼ်းဝႃႈ ၸရိတ်ႈၼၼ်ႉ လုၵ်ႉတီႈၸရိတၼႆႉမႃး လွင်ႈတၢင်းယၢမ်ႈ ဢၼ်ႁဝ်းယၢမ်ႈႁဵတ်းမႃး ၼႂ်းပၢၼ်ၵွၼ်ႇဝၼ်းလင်ႁဝ်းၼၼ်ႉ ႁဝ်းလႆႈၵၢမ်ႇမဝိပႃႇၵၸိူဝ်းၼၼ်ႉ ႁဝ်းလႆႈၸၢမ်းဢၵျူဝ်းမၼ်းဝႃႈ တင်းလီတင်းၸႃႉ။ ၽူႈလႂ်မၼ်းၸဵၵ်ႉလွင်ႈႁၢင်ႈလီႁၢင်ႈငၢမ်း ၵႆႉၵႆႉႁၢင်ႈၶိူင်ႈတီႈတူဝ် သမ်ႉပေႃးဢမ်ႇယဝ်ႉဢမ်ႇဝၢႆး တႃႇတေဢွၵ်ႇႁိူၼ်းၼႆၵေႃႈ သမ်ႉဝႃႈ ဢူဝ်း တူၺ်းတၢင်းၼႃႈတၢင်းလင်ၵွၼ်ႇ ၵူႈၸိူဝ်ႉၵူႈပိူင် တႃႇတေဢွၵ်ႇႁိူၼ်းၼႆ မၼ်းဢွၵ်ႇလႆႈယၢပ်ႇၼႃႇ။ မၵ်ႉႁၢင်ႈၶိူင်ႈဢၼ်ၼၼ်ႉ ႁၢင်ႈၶိူင်ႈဢၼ်ၼႆႉ ႁၼ်ဢၼ်လႂ်ၵေႃႈၶႂ်ႈလႆႈ ငိၼ်းဢၼ်လႂ်ၵေႃႈၶႂ်ႈထွမ်ႇၶႂ်ႈငိၼ်း လႆႈတူမ်ဢၼ်လႂ်ၵေႃႈတိတ်း ပေႃးလႆႈၵိၼ်ဢရသႃႇမႅၼ်ႈယႃႈၼႆၵေႃႈ ဢူဝ်း မၵ်ႉယူႇဢၼ်ၼၼ်ႉ သမ်ႉပေႃးဢမ်ႇယဝ်ႉဢမ်ႇဝၢႆးၼၼ်ႉ ယိုတ်းမၼ်ႈတိတ်းမၼ်ႈတီႈၼႂ်းဢႃႇယုင်ႇသၽေႃးတြႃးၼႆႉ ဢမ်ႇၶႂ်ႈပွႆႇၶႂ်ႈယၢၼ်မၼ်းၼၼ်ႉၼႆ ၸင်ႇၵူၼ်းမၼ်းမီးတၼ်ႁႃၸရိတ်ႈ။ လိူဝ်သေပဵၼ်တၼ်ႁႃၼမ်ယဝ်ႉၼႆၵေႃႈ ပၺ်ႇၺႃႇသမ်ႉၶိုၼ်းထိူင်း သမ်ႉၶိုၼ်းဢွၼ်ႇၼၼ်ႉၼႃႇ ႁဝ်းတူၺ်းၸွမ်းတူဝ် တူၺ်းၸွမ်းတူဝ်ဢၼ်လႂ် တူၺ်းၸွမ်းၵႃႇယႃႇၼုပတ်ႉသၼႃႇ။ ၼႂ်းၵႃႇယႃႇၼုပတ်ႉသၼႃႇၼၼ်ႉ မိူၼ်ၸိူင်ႉၼင်ႇႁဝ်းလူမ်းၶဝ်ႈလူမ်းဢွၵ်ႇလႄႈသင် ၸိူဝ်းၼႆႉယူႇတီႈၼႂ်းဢႃႇၼႃႇပႃႇၼပပ။ မိူဝ်ႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇ ၸိူဝ်းၼႆႉ ႁူႉၸွမ်းၵူႈၵမ်းၵမ်း။ ဢၼ်ၼႆႉဢၼ်ၼိုင်ႈ တူၺ်းၸွမ်းဢိရိယႃႇပထပပ လွင်ႈဢိရိယႃႇပုတ်ႉ ဢၼ်ႁဝ်းၵႂႃႇမိူဝ်ႈႁဝ်း လုၵ်ႉမိူဝ်ႈႁဝ်း ၼင်ႈမိူဝ်ႈႁဝ်း ၼွၼ်း ႁဝ်းမီးသတိႁူႉၸွမ်းမၼ်း။ မိူၼ်ၸိူင်ႉၼင်ႇႁဝ်းပတိပတ်ႉတြႃး ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇယေႃးၵီႇႁဝ်းၶဝ်မႃးၼႆႉ တီႈတႄႉႁဝ်းၸဝ်ႈၵေႃႈ ပွႆႇဝေးလႃးႁႂ်ႈသုၼ်ႇတူဝ်မၼ်းၼမ်ၶိုၼ်ႈ။ ၵၢင်ၼႂ်ၸဝ်ႉၼႆႉ 4 မူင်းၶိုင်ႈ 4 မူင်းႁဝ်းတွႆႇတူၵ်းတူၵ်းသေလႄႈလုၵ်ႉ 4 မူင်းၶိုင်ႈ ထိုင် 5 မူင်းၶိုင်ႈ ႁဝ်းၼင်ႈႁူမ်ႈၵၼ်လႄႈၼႆႉ 5 မူင်းၶိုင်ႈ ထိုင် 6 မူင်းၼႆႉၵေႃႈ လူႇတၢၼ်းၶဝ်ႈၼမ်ႉသွမ်းပၢၼ်း။ ပေႃး 6 မူင်းမႃးၼႆႉၵေႃႈ ဢဝ်တႃႇၶဝ်ႈ၊ ပေႃးဢဝ်တႃႇၶဝ်ႈယဝ်ႉၼႆႉၵေႃႈ ပွႆႇႁႂ်ႈပဵၼ်ဝေးလႃးၶွင်ယေႃးၵီႇ ႁဝ်းၸႂ်ႉဝေးလႃးသုၼ်ႇတူဝ်။ ပေႃးၵေႃႉမၼ်းလႅတ်းၼႆၵေႃႈ မၼ်းတေႁူႉၸၵ်း ၸႂ်ႉၶၢဝ်းယၢမ်းပဵၼ်ၽွၼ်းလီ။ ပေႃးၸဝ်ႈတေမႃးဢဝ် ၶၢဝ်းယၢမ်းၵမ်းၼႆႉ 7 မူင်းထိုင် 10 မူင်းၶိုင်ႈၼႆႉ ဢူဝ်ႈ မၼ်းၼၵ်းၼၼ်ႉ ၵမ်းၼၼ်ႉ တေၼၵ်းတီႈယေႃးၵီႇၼၼ်ႉ။ ၸိူဝ်းၵူၼ်းၵဝ်ႇ တေၸၢင်ႈႁဵတ်းလႆႈ၊ ၸိူဝ်းၵူၼ်းမႂ်ႇၼႆႉ မၼ်းတေၼၵ်းႁႅင်း။ ၵွပ်ႈၼင်ႇ ၶၢဝ်းယၢမ်း 6 မူင်းထိုင် 8 မူင်းၼႆႉ ႁႂ်ႈတူၼ်တူဝ်ၸဝ်ႈၵဝ်ႇ ပဵၼ်ၶၢဝ်းယၢမ်းတူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ၸိူဝ်းလႂ်ၶႂ်ႈၽၢႆႇသၢင်းၸႅၼ်ႇၼႆၵေႃႈ ၸဝ်ႈၵေႃႈ ပေႃးၼႄႁႂ်ႈယဝ်ႉ လွၵ်းလၢႆးၽၢႆႇသၢင်းၸႅၼ်ႇ ႁဵတ်းၸိူင်ႉႁိုဝ်၊ ၵၢၼ်ၸုၵ်းပဵၼ်ၸိူင်ႉႁိုဝ်၊ ၵၢၼ်ၼင်ႈပဵၼ်ၸိူင်ႉႁိုဝ်၊ ၶႂ်ႈၵႂႃႇၼွၼ်းသေလႄႈ တူၺ်းဢဝ်ၵေႃႈလီ၊ ဢမ်ႇပဵၼ်သင်။ ၵူၺ်းၼႃႇ ယႃႇပေႁႂ်ႈလပ်း၊ လူဝ်ႇမီးသတိလီလီ။ ပေႃးတေလပ်းၼႆၵေႃႈ ဢူဝ်ႈ မၼ်းတေၼွၼ်းလပ်းၵႂႃႇၼႆၼႆႉ ၵေႃႈလုၵ်ႉမႃးလၢင်ႉၼႃႈၼႃႇ၊ ဢမ်ႇၼၼ်ၵေႃႈ မေႃၽၢႆႇသၢင်းၸႅၼ်ႇလီၵႂႃႇ။ ၶၢဝ်းယၢမ်းၼၼ်ႉ ပေႃးၼွၼ်းသေလႄႈ တူၺ်းၵေႃႈ ဢမ်ႇပဵၼ်သင်။ ၵေႃႈ မၢင်ၵေႃႉၼၼ်ႉၼႆႉ ၼႂ်းဢိရိယႃႇပုတ်ႉသီႇပိူင်ၼႆႉ မၢင်ၵေႃႉၼၼ်ႉ ၶဝ်ၼွၼ်းသေလႄႈ တူၺ်းတြႃး။ ပေႃးမိူဝ်ႈယၢမ်းႁဝ်းၼွၼ်းသေလႄႈ တူၺ်းတြႃးၼႆႉ ဢဝ်မိုဝ်းႁဝ်းၼႆႉ မႃးတၢင်ႇတီႈတွင်ႉႁဝ်းၼၼ်ႉၼႃႇ တင်းသွင်ၶွၼ် မိူၼ်ၸိူင်ႉၼင်ႇ မိုဝ်းႁဝ်း တၢင်းသၢႆႉတၢင်းၶႂႃ ႁဝ်းမႃးထပ်းတီႈတွင်ႉႁဝ်းၼၼ်ႉသေလႄႈ တၢင်ႇတီႈတွင်ႉႁဝ်းၼၼ်ႉသေလႄႈ မိူဝ်ႈလူမ်းၼႆႉ ၶဝ်ႈမႃးတွင်ႉႁဝ်းၼႆႉ မၼ်းပီမႃးပွင်းမႃး၊ မိူဝ်ႈလူမ်းၼႆႉ ဢွၵ်ႇၵႂႃႇတွင်ႉႁဝ်း မၼ်းဝႅပ်ႇလူင်းၵႂႃႇ။ ဢမ်ႇၼၼ် မိူဝ်ႈၽွင်းယၢမ်းႁဝ်းၼွၼ်းသေလႄႈ တူၺ်းတြႃးၼၼ်ႉ ဢဝ်လူမ်းၶဝ်ႈလူမ်းဢွၵ်ႇၵၼ် ၼပ်ႉ 1 ထိုင် 10 မိူၼ်ၵၼ်။ ဢမ်ႇၼၼ် မၼ်းၼပ်ႉတီႈတွင်ႉပွင်းဝႅပ်ႇၼႆႉ ၼပ်ႉ 1 ထိုင် 10 ၵေႃႈမိူၼ်ၵၼ်။ မိူဝ်ႈယၢမ်းမၼ်းယဵၼ်လူင်းၵႂႃႇၼၼ်ႉ ယၢမ်းႁဝ်းဢဝ်ၺၢၼ်ႇသတိ ၺၢၼ်ႇပၺ်ႇၺႃႇ ၸွပ်ႇတူၺ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ တီႈႁိမ်းတွင်ႉၼၼ်ႉၼႃႇ တီႈမိုဝ်းၵႂႃႇထပ်းသႂ်ႇ မၼ်းတေတွတ်ႇ တြိုၵ်း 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 ႁူႉၸႅင်ႈလီတႄႉတႄႉၼၼ်ႉ ၸႂ်ၵေႃႈၼိမ်သေလႄႈတူၺ်း ပဵၼ်ဝိပသ်သၼႃႇမိူၼ်ၵၼ်ၼႃႇ ဢၼ်သၽႃႇဝတြႃးထၢတ်ႈတင်းသီႇၼၼ်ႉ။ ဢၼ်ၼႆႉပဵၼ်လွၵ်းလၢႆးတူၺ်းၸွမ်း ၵႃႇယႃႇၼုပသ်သၼႃႇ။ မိူဝ်ႈၽွင်းပႆ မိူဝ်ႈၽွင်းၸုၵ်း မိူဝ်ႈၽွင်းၼင်ႈ မိူဝ်ႈၽွင်းၼွၼ်း ဢိရိယႃႇပုတ်ႉၸိူဝ်းၼႆႉ ႁႂ်ႈၵၢၼ်ၽႄႈတိူၼ်း ႁႂ်ႈၽႄႈတိူၼ်းဢၼ်လႂ် ၽႄႈတိူၼ်းသတိ လႄႈ ပၺ်ႇၺႃႇ ႁႂ်ႈမၼ်းပေႃးမီးၼမ်တွၼ်ႈမႃး။ ပေႃးဝႃႈႁဝ်းပႆႇပႃးႁူႉၸၵ်းၼႆၵေႃႈ ႁဝ်းၵေႃႈၶတ်းၸႂ်ႁႂ်ႈမၼ်းႁဵၼ်းပေႃးႁူႉ။ မိူဝ်ႈႁူႉမႃးၼႆၵမ်းၼႆႉ ဢိတ်းဢွၼ်ႇၼိုင်ႈၼႆၵမ်းၼႆႉ ႁႂ်ႈမၼ်းၽႄႈတိူၼ်း သမ်ႉၼမ်မႃး ၼမ်မႃး။ လုၵ်ႉတီႈတွင်ႉၼၼ်ႉသေ မၼ်းတွတ်ႇ တြိုၵ်း တြိုၵ်း တြိုၵ်းၼၼ်ႉ လုၵ်ႉတီႈၼၼ်ႈတူၺ်းၸွမ်းၵႂႃႇၵမ်းၼႆႉ ပေႃးၸႂ်ၼိမ်မႃးၼႆ မၼ်းသမ်ႉတေၵႂႃႇထႅင်ႈတၢင်းၼၼ်ႉ။ ၺၢၼ်ႇပၺ်ႇၺႃႇၵေႃႈ ႁၼ်ပဵၼ်လူး ၵမ်းၼႆႉ မၼ်းတေၶၢႆႉၵႂႃႇတၢင်းၼၼ်ႉ မၼ်းတေလၢမ်းဢွၵ်ႇၵႂႃႇတၢင်းလႂ် ႁဝ်းလူဝ်ႇမီးသတိ ၺၢၼ်ႇပၺ်ႇၺႃႇ တူၺ်းၸွမ်းၸိၵ်းႁူဝ်တေႃႇပၢႆတိၼ်ၼေႃႈ။ ၶႂ်ႈမႃးၼင်ႈၼႂ်းသႃလႃးၼႆႉၵေႃႈ ဢမ်ႇပဵၼ်သင်။ ၶၢဝ်းယၢမ်း 6 မူင်းတေႃႇထိုင် 8 မူင်း လင်ၸၢၵ်ႇဢဝ်တႃႇၶဝ်ႈယဝ်ႉသေ ဢေႃႈ ႁဝ်းၶႃႈၶႂ်ႈၼင်ႈၼမ်တွၼ်ႈၶႃႈၼႆၵေႃႈ မႃးၼင်ႈၵေႃႈ ဢမ်ႇပဵၼ်သင် ၵွၼ်ႇထိုင် 8 မူင်းၼၼ်ႉ။ ဢမ်ႇၼၼ် ၶႂ်ႈၽၢႆႇသၢင်းၸႅၼ်ႇၼႆၵေႃႈ ဢမ်ႇပဵၼ်သင်။ ဢမ်ႇၼၼ် ၶႂ်ႈၼွၼ်းသေလႄႈ တူၺ်းတြႃးၵေႃႈ ဢမ်ႇပဵၼ်သင်။ ၵူၺ်းၼႃႇ ယႃႇႁႂ်ႈလပ်း၊ လူဝ်ႇလႆႈမီးသတိ။ ပေႃးတေလပ်းဢဝ်ၼႆၵေႃႈ လုၵ်ႉၽၢႆႇသၢင်းၸႅၼ်ႇလီၵႂႃႇ။ ၶၢဝ်းယၢမ်းၼၼ်ႉ ပွႆႇႁႂ်ႈပဵၼ်ၶၢဝ်းယၢမ်းယေႃးၵီႇ ႁဝ်းၽိုၵ်းလူၺ်ႈတူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ပေႃးဝႃႈ 8 မူင်းမႃးၼႆၵေႃႈ လူဝ်ႇထႅင်ႈ 15 မိၼိတ်ႉၼၼ်ႉၼႆႉ 7 မူင်း 45 ႁဝ်းၵေႃႈ တွႆႇတွင်းမူၼ်း။ မိူဝ်ႈတွႆႇတွင်းမူၼ်း ဢွၼ်ၵၼ်ၶဝ်ႈမႃး ႁဝ်းလူဝ်ႇၽိုၵ်းၸိူင်ႉႁိုဝ် ႁႂ်ႈမၼ်းတၼ်းဢွၼ်တၢင်းၶၢဝ်းယၢမ်းၼႆႉ။ ၶၢဝ်းယၢမ်းၼႆႉ ႁဝ်းၵေႃႈႁူႉလူး 8 မူင်းထိုင် 10 မူင်းၶိုင်ႈ တေပဵၼ်ၵၢၼ်ပတိပတ်ႉ ႁူမ်ႈၸွမ်းၵၼ်ၼႆႉ ၵွၼ်ႇၼႃႈၼၼ်ႉ 5 ၼႃးထီး ႁဝ်းလူဝ်ႇႁႂ်ႈမၼ်းထိုင်ဝႃႈၼႆၼႆႉ။ ပေႃးၶဝ်တီႈယဝ်ႉၼႆ ပေႃးၶဝ်တွႆႇမွင်းတွင်းမူၼ်းယဝ်ႉၼႆ ၵွၼ်ႇၶဝ်တွႆႇၼၼ်ႉၼႃႇ ႁဝ်းတေမီး ၶႂ်ႈၶဝ်ႈႁွင်ႈၼမ်ႉ ႁိုဝ် ၶႂ်ႈဢၢပ်ႇၼမ်ႉ ႁိုဝ် ႁဝ်းလူဝ်ႇႁႂ်ႈမၼ်းလဵပ်ႈလွႆး ဢွၼ်တၢင်းၼၼ်ႉၵွၼ်ႇ။ ပေႃးတွႆႇယဝ်ႉၼႆ ၸင်ႇတေတိုၼ်ႇလုၵ်ႉမႃး ပေႃးမၼ်းမႃးၵႆ မၼ်းၵေႃႈထိူင်းဢႃႈ။ ႁဝ်းတေပဵၼ်ၼိသႆႇဢၵျၢင်ႉ ထိူင်းၵႂႃႇ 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 တိၵ်းတိၵ်းဢႃႈ။ မၼ်းတေပဵၼ်ၵၢမ်ႇတြႃး မၼ်းတေၽၢၵ်ႇၽင် ၽၢၵ်ႇၽင်ဝႆႉ။ ပေႃးတိုၼ်ႇတူဝ်ယူႇတႃႇသေႇၼၼ်ႉ ဢေႃႈ ၶၢဝ်းယၢမ်း 8 မူင်းၼႆႉ ႁဝ်းတေၼင်ႈၵၢၼ် တင်းၽၢႆႇသၢင်းၸႅၼ်ႇ တင်းယူႇၼႂ်းသႃလႃး ၽွမ်ႉၵၼ်လူင်ၼႆႉၵေႃႈ လူဝ်ႇႁႂ်ႈမၼ်းထိုင်ဢွၼ်တၢင်းပိူၼ်ႈၼႃႇ။ မႃးၵွၼ်ႇၼႃႈၼၼ်ႉ 5 ၼႃးထီး တီႈဢေႇမၼ်း ႁႂ်ႈထိုင်လႆႈၼႆႉ ႁဝ်းလူဝ်ႇၽိုၵ်းဢဝ်ႁင်းၽႂ်ႁင်းမၼ်း။ ဢၼ်ပဵၼ်ၸဝ်ႈၵေႃႈ ပေႃးထိုင် 8 မူင်းမႃးၼႆႉ ပေႃးပဵၼ်မႃး မီးသၢမ်သီႇႁႃႈၵေႃႉၵေႃႈ ဢွၼ်ဝႆႈ ဢွၼ်ၶၢမ်ႇဢထိတ်ႉထၢၼ်ႇၼၼ်ႉ။ ၶၢဝ်းယၢမ်းၵေႃႈ ႁႂ်ႈပဵၼ်ၶၢဝ်းယၢမ်း ႁဝ်းလူဝ်ႇႁူႉ။ မိူၼ်ၸိူင်ႉၼင်ႇ ၸဝ်ႈၵႂႃႇၼႄတြႃး ၵူႈတီႈၵူႈတၢင်း မိူင်းဢမေႇရိၵႃႇၶဝ်ၼႆႉ ႁဵတ်းသင်ၶဝ်ၶိုၼ်ႈယႂ်ႇၼၼ်ႉ ၵွပ်ႈပိူဝ်ႈၶဝ်ၼပ်ႉထိုဝ်ဝေးလႃး။ ဝေးလႃးၼႃႇ ၶၢဝ်းယၢမ်းၼႆႉ ဢူဝ်ႈ ၶဝ်ဝႆႉၶိုၵ်ႉတႄႉတႄႉ။ ပေႃး 8 မူင်းၼႆႉၵေႃႈ 8 မူင်း ၶဝ်ဢမ်ႇႁႂ်ႈၶၢတ်ႇဝႆႉ။ မိူင်းၶဝ်ၸင်ႇပေႃးၶိုၼ်ႈယႂ်ႇ ၶဝ်သွၼ်မႃးတင်ႈတႄႇယူႇၼႂ်းႁူင်းႁဵၼ်းၼႃႇ။ ၶၢဝ်းယၢမ်းၵေႃႈပဵၼ်ၶၢဝ်းယၢမ်း ႁဝ်းလူဝ်ႇၼပ်ႉထိုဝ်။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ႁဝ်းပတိပတ်ႉ ႁႂ်ႈႁဝ်းႁူႉဝႃႈၼႆႉ ၼႂ်းဢိရိယႃႇပထတင်းသီႇၼၼ်ႉ ဢိရိယႃႇပုတ်ႉ ၵၢၼ်ပႆ ၸုၵ်း ၼင်ႈ ၼွၼ်း ၸိူဝ်းၼႆႉ ႁဝ်းမီးသတိတူၺ်းတြႃးပဵၼ်ပဵၼ်လူႉလူႉ ၼႂ်းတူဝ်ၼႂ်းၸႂ်။ လႄႈမႃး ၶေႃႈထီႉသၢမ် မၼ်းႁႂ်ႈႁူႉၸၵ်းၼႂ်းတူဝ်ႁဝ်း လွင်ႈတၢင်းႁဝ်းတူင်ႉၼိုင် မိူၼ်ၸိူင်ႉၼင်ႇ ၶႅၼ်ႁဝ်း တူဝ်ႁဝ်း ႁဝ်းယၢင်ႈၵၢဝ်ႈၵႂႃႇတၢင်းၼႃႈ ႁဝ်းယၢင်ႈၵႂႃႇယၢင်ႈမႃးလႄႈသင် ဢၼ်ႁဝ်းငေႃးၶႅၼ်လႄႈသင် ယဵတ်ႇၶႅၼ်လႄႈသင် မိူဝ်ႈႁဝ်းၵိၼ် မိူဝ်ႈႁဝ်းယႅမ်ႉ မိူဝ်ႈႁဝ်းဢဝ်သိူဝ်ႈၽႃႈသႂ်ႇသၢင်ႇၵၢၼ်း ပေႃးပဵၼ်ၸဝ်ႈရႁၢၼ်း ပေႃးပဵၼ်ယေႃးၵီႇၶိင်း ယေႃးၵီႇၼၢႆးၼႆၵေႃႈ မိူဝ်ႈႁဝ်းဢဝ်သိူဝ်ႈၶူဝ်းသႂ်ႇၼႂ်းတူဝ် ႁႂ်ႈႁဝ်းမီးသတိႁူႉၸွမ်းၼႂ်းတူဝ်ၼႂ်းၸႂ်ႁဝ်း။ မိူဝ်ႈယၢမ်းႁဝ်းမီးသတိႁူႉၸွမ်းၼႂ်းတူဝ်ၼႂ်းၸႂ်ႁဝ်း ပေႃးၼႆ မၼ်းၵေႃႈႁဵတ်းႁႂ်ႈၸႂ်ၵေႃႈၼိမ်ယူႇ။ သႂ်ႇၼႆၵေႃႈ ႁူႉၸွမ်း ၵႂၢမ်းမၼ်းဝႃႈ ႁူႉဢၼ်ၶေႃႈၵႂၢမ်း ႁူႉတူဝ်လဵဝ်ဝႆႉၼႃႇ။ တေႃႇမႃး ၶေႃႈထီႉသီႇ ဢၼ်ၵဵဝ်ႇၵပ်းလွင်ႈ ႁဝ်းၽိၸႃႇရၼႃႇ ဝူၼ်ႉၶူၼ်ႉၶႆႈ ၵဵဝ်ႇၵပ်းလွင်ႈ ၼႂ်းႁၢင်ႈၽၢင်တူဝ်ၶိင်းႁဝ်းၼႆႉ ပေႃးမႃးမႅင်ႇဢွၵ်ႇ ပဵၼ်သူၼ်ႇသူၼ်ႇၼႆ ပဵၼ်ပွတ်းပွတ်း ပဵၼ်ပွတ်းပဵၼ်တွၼ်ႈၵႂႃႇၼႆၵေႃႈ မၼ်းၸင်ႇမႃး သဵၼ်ႈၽူမ် သဵၼ်ႈၶူၼ်ႁူဝ်ဝႃႈ သဵၼ်ႈတူဝ်ဝႃႈ ၸိူဝ်းၼႆႉ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး ၵဵဝ်ႇၵပ်းလွင်ႈ ၼႂ်းတွတ်ႉတိင်ႇသ 32 ၸိူဝ်းၼၼ်ႉ မၼ်းပဵၼ်လွင်ႈဢၼ် ဢမ်ႇၸူပ်းဢမ်ႇငၢမ်းဢႃႈ ၸိူဝ်းၼၼ်ႉၼႃႇ တူၺ်းမၼ်း ႁဝ်းသႂ်ႇၸႂ် ၵဵဝ်ႇၵပ်းလွင်ႈ တွတ်ႉတိင်ႇသ 32 ၸိူဝ်းၼၼ်ႉ ပဵၼ်ပတိၵုၼ်ႇၼႃႇ။ တေႃႇမႃး ၶေႃႈထီႉႁႃႈၼၼ်ႉ ၵၢၼ်ႁဝ်းတူၺ်းၸွမ်း ယုၵ်ႉတြႃးၼႆႉ ၵႃႇယႃႇၼုပတ်ႉသၼႃႇၼႃႇ ၼႆႉပဵၼ်ထၢတ်ႈတင်းသီႇၼႆႉ ၶဝ်ႁွင်ႉဝႃႈ ထႃႇတုပပႃႇဝႃႈ။ ဢၼ်ပဵၼ်ထၢတ်ႈတင်းသီႇၼႆႉ မၼ်းမီးသၽႃႇဝတြႃး ပဵၼ်ၸိူင်ႉႁိုဝ်ၼႃႇ ႁူႉၸွမ်းမၼ်းတူၺ်း မိူဝ်ႈႁဝ်းၼင်ႈ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းၼွၼ်း ၸိူဝ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၸင်ႇပေႃးပၼ်သတိယူႇ။ မိူဝ်ႈၽွင်းႁဝ်းၽၢႆႇသၢင်းၸႅၼ်ႇၼၼ်ႉ မိူဝ်ႈၽွင်းႁဝ်းၽၢႆႇသၢင်းၸႅၼ်ႇၵႂႃႇ ၶႂႃယုၵ်ႉတမ်း မိူၼ်ၼင်ႇ ၶႂႃတမ်း သၢႆႉတမ်း ၶႂႃတမ်း သၢႆႉတမ်း ဢဝ်ၼႆၵေႃႈလႆႈ။ ႁဝ်းလူမ်းၶဝ်ႈလူမ်းဢွၵ်ႇ ႁႂ်ႈၸႂ်ၼိမ်ၵွၼ်ႇၼႆၵေႃႈ တေႃႇမႃး ႁဝ်းမၢႆတွင်း ၶႂႃတမ်း သၢႆႉတမ်း ၶႂႃတမ်း သၢႆႉတမ်း ႁဝ်းတေယၢင်ႈၽႂ်း လိုဝ်ဝႃႈ ယၢင်ႈထိုင် ပေႃးတေၸႂ်ႁဝ်းၸဝ်ႈၼႆႉ ၶႂ်ႈဝႃႈ မိူၼ်ၸိူင်ႉၼင်ႇ ပဵၼ်ၽြႃးပဵၼ်ၸဝ်ႈ သွၼ်ၼၼ်ႉတႄႉ မိူဝ်ႈၵႂႃႇၼႆႉၵေႃႈ ႁူႉၸွမ်းၵႂႃႇၸိူင်ႉၼၼ်။ ပေႃးလွင်ႈဢိရိယႃႇပုတ်ႉၼၼ်ႉ ၼႆႉႁဝ်းတူၺ်းၸွမ်းထၢတ်ႈ ႁဵတ်းၸိူင်ႉႁိုဝ်။ မိူဝ်ႈၽွင်းႁဝ်းယၢင်ႈယူႇၼၼ်ႉ ႁဝ်းၽၢႆႇသၢင်းၸႅၼ်ႇယူႇၼၼ်ႉ သင်ၸုၵ်းလႄႈသင် ၼင်ႈလႄႈသင် ၼွၼ်းလႄႈသင် ၼႂ်းႁၢင်ႈၽၢင်တူဝ်ၶိင်းႁဝ်း မီးဢီႈသင် ထၢတ်ႈတင်းသီႇ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း မၼ်းဢွၼ်ႇၶႅင် မၼ်းၸိုမ်းလႆ မၼ်းႁွၼ်ႉ မၼ်းယဵၼ် မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းၵမ်ႉဝႆႉၸိူဝ်းၼႆႉ ၸဝ်ႈၸင်ႇပေႃးဝႃႈ တူၺ်းၸွမ်းထၢတ်ႈ မိူၼ်ၸိူင်ႉၼင်ႇ ၽၢႆႇသၢင်းၸႅၼ်ႇၵေႃႈယဝ်ႉ။ ပေႃးမိူဝ်ႈႁဝ်းၽၢႆႇသၢင်းၸႅၼ်ႇယူႇ ပေႃးၼႂ်းတူဝ်ၼႂ်းၶိင်း မၼ်းၼိုင် မၼ်းယုၵ်ႉယုၵ်ႉယၵ်ႉယၵ်ႉ တဵၼ်ႈတုပ်ႉတုပ်ႉတပ်ႉတပ်ႉၼႆႉ ၵၢၼ်ၽၢႆႇသၢင်းၸႅၼ်ႇ ဢဝ်မၢႆတွင်းဝႃႈ ၶႂႃတမ်း သၢႆႉတမ်း ႁဝ်းပွႆႇပႅတ်ႈ ႁဝ်းမၢႆတွင်းမၼ်းၼေႃႈ ၼႂ်းၸႂ်ႁဝ်းၼၼ်ႉ ႁဝ်းဢဝ်သတိ ၺၢၼ်ႇပၺ်ႇၺႃႇ မႃးတူၺ်းၸွမ်း ဢၼ်မၼ်းတူင်ႉ မၼ်းၼိုင် မၼ်းၸဵပ်း မၼ်းသႅပ်ႇၸိူဝ်းၼႆႉ ႁဝ်းတူၺ်းၸွမ်းဢၼ်ၼႆႉ။ ႁဝ်းပဵၼ်ယူႇလူး မိူဝ်ႈၽွင်းၽၢႆႇသၢင်းၸႅၼ်ႇၼၼ်ႉ မၢင်ၵေႃႉမွၵ်ႇဝႃႈ ၸဝ်ႈသြႃႇၶႃႈ မိူဝ်ႈၽၢႆႇသၢင်းၸႅၼ်ႇ ၶႃႈႁၼ်ပဵၼ်လူႉၼမ် ၼမ်သေလႄႈ ၼင်ႈၵွၼ်ႇ။ ပေႃးၽၢႆႇသၢင်းၸႅၼ်ႇ ႁၼ်ပဵၼ်လူႉၼမ်ၼႆၵေႃႈ ၽၢႆႇသၢင်းၸႅၼ်ႇသေ မၢင်ၵေႃႉ သမ်ႉၶိုၼ်းဝႃႈ ၸဝ်ႈသြႃႇၶႃႈ မိူဝ်ႈၽွင်းၸုၵ်းဢဝ်ၼႆႉ ၶႃႈႁၼ်ပဵၼ်လူႉၼမ်သေ မိူဝ်ႈၼင်ႈဢေႃႈ။ ၸုၵ်းဢဝ်ၼမ်ဢိတ်းၼိုင်ႈလႄႈ မိူဝ်ႈၼၼ်ႉ ၸဝ်ႈၵေႃႈ ယၢမ်ႈၸုၵ်းမႃးပဵၼ် 2 ၸူဝ်ႈမူင်း 2 ၸူဝ်ႈမူင်းၶိုင်ႈ ၸိူဝ်းၼၼ်ႉ ယၢမ်ႈၸုၵ်းမႃး ၸုၵ်းလႄႈတူၺ်းတြႃး မၼ်းႁၼ်ပဵၼ်လူႉလီၼႃႇ ၸုၵ်းလႄႈတူၺ်းတြႃး။ ႁဝ်းပႆလႄႈသင် ၸုၵ်းလႄႈသင် ၼင်ႈလႄႈသင် ၼွၼ်းလႄႈသင် ပေႃးႁဝ်းမီးသတိ ၺၢၼ်ႇပၺ်ႇၺႃႇ ႁဝ်းတူၺ်းၸွမ်းတီႈၼႂ်းတူဝ်ၼႂ်းၶိင်းႁဝ်းၼႆႉ ဢၼ်ၼၼ်ႉ မၼ်းၸဵပ်း မၼ်းသႅပ်ႇလႄႈသင် တူၺ်းၸွမ်းမၼ်း တူၺ်းၸွမ်းၼႂ်းတူဝ်ၼႂ်းၶိင်းႁဝ်း ထၢတ်ႈတင်းသီႇၼၼ်ႉ ပဵၼ်ၸိူင်ႉႁိုဝ်မႃး မီးၵၢၼ်လႅၵ်ႈလၢႆႈၸိူင်ႉႁိုဝ်ၼႆ ႁူႉၸွမ်းမၼ်း။ ၼႂ်းထၢတ်ႈတင်းသီႇ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း မၼ်းဢွၼ်ႇၶႅင်ဝႃႈ မၢင်ပွၵ်ႈမၼ်းဢွၼ်ႇဢဝ်ၼႂ်းတူဝ် မၢင်ပွၵ်ႈမၼ်းၼၵ်းဢဝ် သမ်ႉပေႃးယုၵ်ႉ သမ်ႉပေႃးဢမ်ႇၶႂ်ႈလႆႈ မၢင်ပွၵ်ႈမၼ်းလိူဝ် မၼ်းဢွၼ်ႇမၼ်းၼႆႉ ပေႃးၵႂႃႇယိပ်းၼႆ သမ်ႉပေႃးဢမ်ႇၶႂ်ႈႁူႉၼိူဝ်ႉႁူႉတူဝ် သမ်ႉၶိုၼ်း မၢင်ပွၵ်ႈမၼ်းၼၵ်းဢဝ် သမ်ႉပေႃးယုၵ်ႉ သမ်ႉပေႃးဢမ်ႇၶႂ်ႈလႆႈ မၢင်ပွၵ်ႈမၼ်းႁွၼ်ႉ မၢင်ပွၵ်ႈမၼ်းယဵၼ် မၢင်ပွၵ်ႈၼိုင်ယုၵ်ႉယုၵ်ႉယၵ်ႉယၵ်ႉ မၢင်ပွၵ်ႈမၼ်းၵမ်ႉဢႃႈ လူမ်းမၼ်းၵမ်ႉယူႇတီႈၼႂ်းတွင်ႉႁဝ်း ၼင်ႈၵေႃႈဢမ်ႇၼင်ႈလႆႈလီလီ မၼ်းၵေႃႈလီ မိူၼ်ၸိူင်ႉၼင်ႇႁဝ်းၵိၼ်ဢႃႇႁႃႇရၼႆႉ မၼ်းပဵၼ်ဢႃႇႁၢၼ်ၸၢႆးၼႆႉၼႆႉ ပေႃးပၢင်တြႃးၵမ်ႇမထၢၼ်းၼႆႉ ၸဝ်ႈၵူႈတီႈၼၼ်ႉ ႁႂ်ႈၶဝ်ၵိၼ်ၸၢႆးဢႃႈ။ ၵူၺ်းၼႃႇ မၢင်ပွၵ်ႈ ပိူၼ်ႈသမ်ႉဢဝ်ၼႂ်းဝၢၼ်ႈသေလႄႈမႃးလူႇ မၼ်းၵေႃႈပဵၼ်ၶဝ်ၵေႃႈ ပိူဝ်ႈၶဝ်ဢမ်ႇႁူႉ။ ပေႃးၶဝ်ႁူႉၼႆ ၶဝ်ၵေႃႈတေဢဝ်ဢၼ်ၸၢႆႇမႃးၼႂ်းလူႇၼင်ႇၵဝ်ႇ။ ၶဝ်ယၢမ်ႈပၢင်တြႃးၵမ်ႇမထၢၼ်းၼၼ်ႉ။ ပေႃးၵိၼ်ဢၼ်ၸၢႆႇၼႆ မိူဝ်ႈၽွင်းဢႃႇႁႃႇရႁဝ်းၵိၼ်လူင်းၵႂႃႇၼႆႉ မၼ်းဢမ်ႇၼၵ်းၼႆ။ ပေႃးမိူဝ်ႈမႃးၼင်ႈၽႃႇဝၼႃႇၼႆႉ မၼ်းတေၼင်ႈငၢႆႈ။ ပေႃးဝႃႈဢႃႇႁႃႇရမၼ်းၼၵ်းၼႆ ၶဝ်ႈၼမ်ႉတၢင်းၵိၼ်မၼ်းၼၵ်း မၼ်းပဵၼ် မၼ်းဝႃႈသင်ဝႃႈၸိူဝ်းၼၼ်ႉ မၼ်းၼင်ႈဢၼ်ၼႆႉ မၼ်းၼႂ်းတွင်ႉၼႆႉ မၼ်းဢုတ်ႇဢုတ်ႇဢတ်းဢတ်း။ ဢႃႇႁႃႇရၼၼ်ႉ ၵုမ်းၸွႆႈတီႈၼႂ်းထၢတ်ႈတင်းသီႇ မၼ်းမီးၵၢၼ်လႅၵ်ႈလၢႆႈဝႆႉယူႇ ဢၵျွင်းတြႃးမၼ်းမႃး။ ၵွပ်ႈၼႆ ပေႃးဝႃႈႁဝ်းၵိၼ်ၸၢႆႇၼႆ မိူဝ်ႈၽွင်းႁဵတ်းၵၢၼ်တြႃးၼႆႉ ဢႃႇႁႃႇရမၼ်းမဝ် ႁဝ်းၵိၼ်တူၵ်းတွင်ႉလူင်းတွင်ႉၵႂႃႇၼႆၵေႃႈ မၼ်းၵေႃႈဢမ်ႇၼႅၼ်ႈ မၼ်းလႅဝ်ငၢႆႈ။ ႁဝ်းမႃးၼင်ႈႁဵတ်းၵၢၼ်တြႃး မၼ်းၵေႃႈၼင်ႈလူမ်ၸႂ်ဢိတ်းၼိုင်ႈ ငၢႆႈဢိတ်းၼိုင်ႈ။ ၵွပ်ႈၼႆ ႁႂ်ႈမီးသတိတြႃးတူၺ်းၸွမ်း ၼႂ်းထၢတ်ႈသီႇပိူင် မၼ်းၸင်ႇပဵၼ်ၸဝ်ႈ ၸင်ႇပေႃးဝႃႈမီး သၽႃႇဝတြႃး မၼ်းၼိုင်မႃး ယုၵ်ႉယုၵ်ႉယၵ်ႉယၵ်ႉ မၼ်းတဵၼ်ႈ မၼ်းတွတ်ႇ မၼ်းသၼ်ႇ ယိပ်းယိပ်းယွပ်းယွပ်း ၸဝ်ႈၵႂႃႇၸိူဝ်းၼၼ်ႉ ႁဝ်းတူၺ်းၸွမ်းမၼ်း။ ၵွပ်ႈပိူဝ်ႈ ၶေႃႈထီႉႁႃႈၼႆႉၼႆႉ တူၺ်းၸွမ်းၵႃႇယႃႇၼုပသ်သၼႃႇ။ တေႃႇမႃး ၶေႃႈထီႉႁူၵ်း တူၺ်းၸွမ်းရၢင်ႇၵၢႆၼႆႉ မၼ်းၸိူင်ႉၼင်ႇပဵၼ်ၵူၼ်းတၢႆ မီးလၵ်ႉၶၼႃႇမၼ်း။ တၢႆလႆႈဝၼ်းၼိုင်ႈ မၼ်းပဵၼ်ၸိူင်ႉႁိုဝ်၊ တၢႆလႆႈ 2 ဝၼ်း မၼ်းပဵၼ်ၸိူင်ႉႁိုဝ်၊ တၢႆလႆႈ 3 ဝၼ်း မၼ်းပဵၼ်ၸိူင်ႉႁိုဝ်။ ဢၼ်ၼၼ်ႉပဵၼ်တူၺ်းဢသုၽ ႁႂ်ႈၸႂ်ၵႃႇမယႃႇၵႃႇ ႁႂ်ႈမၼ်းယဵၼ်လူင်းလူင်းၵႂႃႇ။ ၵွပ်ႈၼႆ ၵေႃႉဢၼ်မၼ်းမီးတၼ်ႁႃၸရိတ်ႈၼၼ်ႉၼႆႉ မၼ်းၶႂ်ႈတီႈၼႂ်းတူဝ်ၼႂ်းၶိင်းၼႆႉ မၼ်းမၵ်းၸဵၵ်း ႁၢင်ႈၽၢင်တူဝ်ၶိင်းဢႃႉ မၼ်းႁၢင်ႈလီႁၢင်ႈငၢမ်း မိူၼ်ၸိူင်ႉၼင်ႇ သမ်ႉပေႃးဢမ်ႇမဵၼ်ၼဝ်ႈသေပွၵ်ႈၵၼ်ၼၼ်ႉၼႆႉ။ ဢၼ်ပဵၼ်ၽြႃးပဵၼ်ၸဝ်ႈ ႁေႃးလၢတ်ႈၼႄ ၵဵဝ်ႇၵပ်းလွင်ႈၵႃႇယႃႇၼုပသ်သၼႃႇမႃးၼႆႉ ၼႂ်းၽူႈမီးပိင်ႇၺႃႇၶွင်ဢတ်ႉထၵထႃႇၶွင် ၸင်ႇမႃးယႅၵ်ႈမႅင်ႇႁႂ်ႈဝႃႈ ႁႂ်ႈတူၺ်းၸွမ်းၵႃႇယႃႇၼုပသ်သၼႃႇဝႃႈ ဢတ်ႉထၵထႃႇၶွင်မၼ်းၼႄဝႆႉၼၼ်ႉ။ မၼ်းမီးတၼ်ႁႃၸရိတ်ႈ တင်းတိတ်ႉထိၸရိတ်ႈ မီးသွင်ဢၼ်ၼႆႉၵေႃႈ ၼႂ်းသတိပထၢၼ်ႇသီႇပိူင်ၼၼ်ႉ မႃးမႅင်ႇ။ ဢၼ်ၼႆႉ လိူဝ်သေ တူဝ်ၸဝ်ႈၵေႃႈ မီးတၼ်ႁႃၼမ်သေယဝ်ႉ သမ်ႉၶိုၼ်းၵိလေႇသႃႇၼႃသေလႄႈ ၺၢၼ်ႇပိင်ႇၺႃႇၵေႃႈ သမ်ႉထိူင်းထိူဝ်ႉၼၼ်ႉ ပေႃးၼႆ တူၺ်းၸွမ်းၵႃႇယႃႇၼုပသ်သၼႃႇၼႆႉ ပေႃးၼႆၸိုင် တေႁဵတ်းႁႂ်ႈၸႂ်မၼ်းၼႆႉ ၸိုၼ်ႈၸၢင်ႇမူတ်းသႂ်လႆႈလီ။ သၽႃႇဝတြႃး တူၺ်းၸွမ်းတြႃး ၼႂ်းတူဝ်ၼႂ်းၸႂ် ၼႂ်းၵႃႇယႃႇၼုပသ်သၼႃႇလႄႈသင် ဝေႇတၼႃႇလႄႈသင် ၸိတ်ႉတႃႇလႄႈသင် ထမ်ႇမႃႇလႄႈသင် ၼႂ်းသတိပထၢၼ်ႇသီႇပိူင်ၼၼ်ႉ ၺၢၼ်ႇၸဝ်ႈၵေႃႈ တူၺ်းၸွမ်း ဢၼ်ၼၼ်ႉ မၼ်းၸႅင်ႈမၼ်းလႅင်းၼႆၵေႃႈ တူၺ်းၸွမ်းဢၼ်ၼၼ်ႉၼႃႇ။ လၢတ်ႈငၢႆႈငၢႆႈမၼ်းၼႃႇ ပေႃးတေမႃးမႅင်ႇလၢတ်ႈၼႄၼႂ်းလိၵ်ႈၼႆႉ ၸိူဝ်းၵူၼ်းယၢမ်ႈႁဵၼ်းလိၵ်ႈၼႃႇ မၼ်းတေယၢပ်ႇၸႂ် မၼ်းထွမ်ႇၶဝ်ႈၸႂ်ယၢပ်ႇၼႃႇ။ ပေႃးလၢတ်ႈငၢႆႈငၢႆႈ မၼ်းဢဝ်တြႃးၼႂ်းတူဝ်ႁဝ်းလၢတ်ႈဢဝ်ၵမ်းၼႆႉ။ မိူဝ်ႈဢဝ်လူမ်းၶဝ်ႈလူမ်းဢွၵ်ႇမႃး ပေႃးၼႆၸိုင် တီႈၼႂ်းတူဝ်ၼႂ်းၶိင်းႁဝ်း မၼ်းၼိုင်မႃး ယုၵ်ႉယုၵ်ႉယၵ်ႉယၵ်ႉ တီႈၼၼ်ႈၵေႃႈၸဵပ်း တီႈၼႆႈၵေႃႈသႅပ်ႇ တီႈၼၼ်ႈၵေႃႈၸွင်ႇ တီႈၼႆႈၵေႃႈၸၼ်ယူႇ တီႈၼၼ်ႈၵေႃႈလိူတ်ႇမႃး ဝိုဝ်ႉဝိုဝ်ႉဝႃႉဝႃႉ တၢင်းၼႆႉၵေႃႈ မၼ်းသမ်ႉပေႃးႁဝ်ႉလူင်းၵႂႃႇၼၼ်ႉ။ ဢေႃႈ မိူဝ်ႈၵႆႈႁဝ်းၼင်ႈၵႂႃႇ တီႈၼၼ်ႈ မၼ်းလိူတ်ႇမႃး ဝိုဝ်ႉဝႃႉ ပဵၼ်မႃးသွင်သၢမ်ၵမ်း ႁၢႆၵႂႃႇ ၺၢၼ်ႇႁူႉၸွမ်းမၼ်း။ တီႈၼၼ်ႈ တဵၼ်ႈမႃး တိုပ်ႉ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  ပဵၼ်မႃးသီႇႁႃႈၵမ်း ႁၢႆၵႂႃႇ ၺၢၼ်ႇႁူႉၸွမ်းမၼ်း။ ၸိၵ်းႁူဝ်တေႃႇပၢႆတိၼ်ႁဝ်းၸိူဝ်းၼႆႉ ႁဝ်းႁူႉၸွမ်း ႁူႉၸွမ်း ဢၼ်မၼ်းပဵၼ်ပဵၼ်လူႉလူႉ။ မၢင်ပွၵ်ႈၵေႃႈ ႁူႉၸွမ်းဝေႇတၼႃႇ၊ မၢင်ပွၵ်ႈႁူႉၸွမ်းၸႂ်။ မိူဝ်ႈၽွင်းႁဝ်းပတိပတ်ႉယူႇၼႆႉ ၸႂ်ၼႆႉၵေႃႈ မၢင်ၵမ်းၵေႃႈ မၼ်းၽုင်ႉပိဝ်ၵႂႃႇတၢင်းၼၼ်ႉ။ ႁဝ်းလူဝ်ႇႁူႉၸွမ်းၽၢႆႇလင်မၼ်းၵေႃႈ ယႃႇႁႂ်ႈမၼ်းၽုင်ႉပိဝ်ၼႆၵေႃႈ ဢမ်ႇလႆႈ၊ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼတ်ႉတႃႇ။ ႁၢမ်ႈသီးမၼ်းၵေႃႈဢမ်ႇယူႇ၊ ႁၢမ်ႈသီးမၼ်းၵေႃႈဢမ်ႇလႆႈ။ ပွႆႇႁႂ်ႈမၼ်းၽုင်ႉပႆ။ ႁဝ်းႁႂ်ႈမီးသတိ ႁူႉၸွမ်းၽၢႆႇလင်မၼ်းတိၵ်းတိၵ်းဢႃႈ။ မၼ်းၽုင်ႉပိဝ်ၵႂႃႇ ႁူႉၸွမ်းမၼ်း၊ ၽုင်ႉပိဝ်ၵႂႃႇ ႁူႉၸွမ်းမၼ်း၊ ၽုင်ႉပိဝ်ၵႂႃႇ ပဵၼ်ယဝ်ႉ လူႉသေ ၺၢၼ်ႇႁူႉၸွမ်းမၼ်း၊ ၽုင်ႉပိဝ်ၵႂႃႇ ပဵၼ်ယဝ်ႉ လူႉသေ ၺၢၼ်ႇႁူႉၸွမ်းမၼ်း။ ႁႂ်ႈၺၢၼ်ႇပိင်ႇၺႃႇႁဝ်း ပေႃႇၶိုၼ်ႈ ၵိူတ်ႇၶိုၼ်ႈ ၵိူတ်ႇၶိုၼ်ႈမႃးတိၵ်းတိၵ်း။ မၼ်းၽုင်ႉပိဝ် 10 ၵမ်းၵေႃႈ ႁူႉၸွမ်းမၼ်း 10 ၵမ်း၊ ၽုင်ႉပိဝ် 100 ၵမ်း ႁူႉၸွမ်းမၼ်း 100 ၵမ်းၼႆ ၺၢၼ်ႇႁဝ်းမၼ်းၵေႃႈ ပေႃႇၶိုၼ်ႈမႃး ပေႃႇၶိုၼ်ႈမႃး ပဵၼ်ၵၢၼ်ၽႄႈတိူၼ်းၺၢၼ်ႇပိင်ႇၺႃႇ မၼ်းၵႂၢင်ႈမႃးတိၵ်းတိၵ်း။ ၼႂ်းသတိပထၢၼ်ႇသီႇပိူင်ၼၼ်ႉ သတိႁဝ်းၵႂႃႇတူၺ်းလႆႈ ဢၼ်လႂ်ၵေႃႈလီ၊ ဢၼ်မၼ်းၸႅင်ႈလႅင်းလီ တူၺ်းဢၼ်ၼၼ်ႉလႃႈ။ မၼ်းၶူမ်းမၼ်းၶၢႆး ပေႃႇမႃးလူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ ၸဵပ်းမၼ်းသႅပ်ႇ ပေႃႇမႃးလူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း၊ ၸႂ်လီၸႂ်ႁၢႆႉ ပေႃႇမႃးလူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း။ မၢင်ပွၵ်ႈမၢင်လႂ်ၼၼ်ႉ ဢူဝ်ႈ ၸႂ်ဢိတ်ႉသႃႇ ဢၼ်ၼႃႇလူတ်ႇပိူၼ်ႈ ပေႃႇမႃးၼႆၵေႃႈ ဢူဝ်ႈ ၸႂ်ဢိတ်ႉသႃႇၼႆႉ ၼႆၵေႃႈ တူၺ်းၸွမ်းမၼ်း ႁူႉၸွမ်းမၼ်း။ မၢင်ပွၵ်ႈမၢင်လႂ်ၼႆႉ သမ်ႉဝႃႈ ၼႂ်းၸႂ်ႁဝ်းၼႆႉ မၼ်းၸူမ်းမႃးၸူမ်း မၢင်ပွၵ်ႈၸူမ်းသၢႆႁဵတ်ႇ မၼ်းၵေႃႈမီးသၢႆႁဵတ်ႇလွင်ႈၸူမ်းၼၼ်ႉ။ မၢင်ပွၵ်ႈ ၵဵဝ်ႇၵပ်းလွင်ႈၼႃႈႁိူၼ်းတႃႁီးလႄႈသင် ၵူႈၸိူဝ်ႉၵူႈပိူင် လုၵ်ႈလုၵ်ႈလၢၼ်လၢၼ်ၼႆႉၵေႃႈ ဢူဝ်ႈ ၶဝ်ၵေႃႈပေႉတူဝ်မူတ်းယဝ်ႉ၊ ၸဝ်ႈၵဝ်ႇၼႆႉၵေႃႈ ဝၢင်းၸႂ်လႆႈလီၼႆ။ ဢူဝ်ႈ သင်ဝႃႈၶဝ်ယင်းပႆႇပေႉတူဝ်ၼႆ ၸဝ်ႈၵဝ်ႇၼႆႉ ၼၵ်းၸႂ် မိူဝ်ႈပူၼ်ႉမႃးၼၼ်ႉ မိူဝ်ႈႁဝ်း မိူဝ်ႈၽွင်းပူၼ်ႉမႃးၸိူင်ႉၼႆၵေႃႈ မိူဝ်ႈၽွင်းပူၼ်ႉမႃး ၼၵ်းၸႂ်ၼၼ်ႉၵေႃႈ ၼၵ်းၸႂ်မိူၼ်ၸိူင်ႉၼၼ် ၼၵ်းၸႂ်ၵႂႃႇမိူၼ်ၵၼ်။ ၵမ်းၼႆႉ ၶိုၼ်းဝူၼ်ႉၶိုၼ်းမႃး ဢေႃႈ လုၵ်ႉလုၵ်ႉလၢၼ်လၢၼ် ၸိူဝ်းၼႆႉ ၶဝ်ၵေႃႈ ပေႃးယႂ်ႇတူဝ်မူတ်းယဝ်ႉ ယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းလႆႈပဵၼ်ႁူင်ႇသင်ၶဝ်ယဝ်ႉၼႆ ၸဝ်ႈၵဝ်ႇၵေႃႈ ၶိုၼ်းၸူမ်း။ မိူဝ်ႈၸူမ်းမႃးၼႆၵေႃႈ သေႃးမၼသဝေႇတၼႃႇ လွင်ႈႁၢၼ်ႉၸႂ်ႁူမ်ၸူမ်း ပေႃးတီႈၸႂ်ၶိုၼ်း တူၺ်းတီႈၸႂ်ႁဝ်းၶိုၼ်း ၸႂ်လႄႈဝေႇတၼႃႇ မၼ်းပဵၼ်ၽွမ်ႉၵၼ် လူႉၽွမ်ႉၵၼ် မၼ်းပဵၼ်သႁၸႃႇတပတ်ႉၸႆး။ ႁဝ်းလူဝ်ႇတူၺ်းၸွမ်းၵူၺ်း။ ၼႆႉၼၼ်ႉ ပၺ်ႇၺႃႇႁဝ်းပေႃႇမႃး၊ ၸႂ်လီပေႃႇမႃးၵေႃႈ ႁူႉၸွမ်းမၼ်း၊ ၸႂ်ၸႃႉပေႃႇမႃးၵေႃႈ ႁူႉၸွမ်းမၼ်း။ ႁဝ်းၼင်ႈယူႇၼႆ သင်မၢင်ပွၵ်ႈ ၸႂ်ၽုင်ႉပိဝ်ၵႂႃႇၵေႃႈ ႁူႉၸွမ်းမၼ်း၊ မၢင်ပွၵ်ႈမၼ်းငုတ်ႉငိတ်ႉၵေႃႈ ႁဝ်းႁူႉၸွမ်းမၼ်း၊ ႁဝ်းႁူႉၸွမ်းၼႂ်းတူဝ်ၼႂ်းၸႂ်ႁဝ်း။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ၺၢၼ်ႇသွင်ပိူင်ၼႆႉ တီႈၼႂ်းၵႂၢမ်းၶၢမ်ႇ ဢထိထၢၼ်ႇ ပတိၺ်ႇၺၢၼ်ႇ ဢၼ်ႁဝ်းတေၼင်ႈႁဵတ်းၵၢၼ်တြႃးၼႃႇ ၸဝ်ႈႁဝ်းၸဝ်ႈၽိမ်းဢွၵ်ႇမႃး။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉသုတ်းသေ လူင်ႉလႅင်းႁၼ်ထိုင်ၼိပ်ႉပၢၼ်ႇၼၵတ်းယဵၼ်ၼၼ်ႉ ႁွင်ႉၸိုဝ်ႈဝႃႈ လေႃးၵုတ်ႉတရႃႇၺၢၼ်ႇယဝ်ႉ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်းဢၼ်လႂ်ႁႂ်ႈဢဝ် ၽႃႉပႅတ်ႈၶဝ်လုမ်းလုမ်း။ မိူဝ်ႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇမႃး ပေႃးၼႆ ၼႂ်းတူဝ်ၼႂ်းၶိင်းမၼ်းၼုင်ႈ မၼ်းယုၵ်းယုၵ်းယၵ်းယၵ်း မၼ်းတဵၼ်ႈ မၼ်းတိုပ်ႉတိုပ်ႉတပ်ႉတပ်ႉၼႆ ဢၼ်ၼၼ်ႉမၼ်းပေႃႇမႃးဢွၼ်တၢင်းပိူၼ်ႈၼႆၵေႃႈ သတိၺၢၼ်ႇပၺ်ႇၺႃႇၵေႃႈ ယၵ်ႉမၼ်း တူၺ်းမၼ်း။ ပေႃးတူၺ်းမႃးၼႆၵေႃႈ မၼ်းၸိၵ်းႁူဝ်တေႃႇပၢႆတိၼ်ၼႃႇ ဢၼ်ၼၼ်ႉမၼ်းၸႅင်ႈလႅင်းလီ မၵ်းဢၼ်လႂ်ၼႆၵေႃႈ ဢဝ်ဢၼ်ၼၼ်ႉပဵၼ်လၵ်းၵမ်းၼၼ်ႉ။ ပေႃးႁၼ်ပဵၼ်လူႉ ပဵၼ်လူႉ ပဵၼ်လူႉၼမ်မႃး ၶူမ်းၶၢႆးပေႃႇမႃးလႄႈ သင်သင်ပေႃႇမႃးလႄႈ ၼႂ်းၸိၵ်းႁူဝ်တေႃႇပၢႆတိၼ် ႁၼ်ပဵၼ်လူႉၼမ်မႃးၼႃႇ ၼႂ်းၸႂ် ၸႂ်လီၸႂ်ၸႃႉပေႃႇမႃးၼႆၵေႃႈ ၽႃႉပႅတ်ႈၶဝ်မူတ်းမူတ်း ဢၼ်လႂ်ၵေႃႈဢမ်ႇဢဝ် မၼ်းဝႆႉၸႂ်ဢုပဵၵ်ႉၶႃႇပႅတ်ႈလႄႈၵမ်းၼၼ်ႉ။ ပေႃးႁၼ်ပဵၼ်လူႉၼမ်မႃး ၶိုၼ်ႈမႃး ၶိုၼ်ႈမႃးၼႆႉ ဢမ်ႇၵမ်းၼိုင်ႈဢဝ်ၵမ်းၼိုင်ႈ မၼ်းတေပဵၼ်လူႉသုတ်းၵႂႃႇယူႇ။ ၵွပ်ႈၼႆ ဢွၼ်ၵၼ်သိုပ်ႇတူၺ်းတြႃး တီႈၼႂ်းတူဝ်ၼႂ်းၸႂ်ႁဝ်း ၽၢင်ႁႂ်ႈမၼ်းသိုပ်ႇတူၺ်းၵႂႃႇတိၵ်းတိၵ်း။ ၼိုင်ႈ တူၺ်းႁၼ်ပဵၼ်လူႉ၊ သွင် ႁၼ်ပဵၼ်လူႉပေႃးၸၼ်ႉ၊ သၢမ် ႁၼ်ပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၵွပ်ႈၼႆ ဢွၼ်ၵၼ်သိုပ်ႇတူၺ်းတြႃး ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၶိင်းႁဝ်း ၽၢင်မၼ်းၵႂႃႇသေလႃႈ။ တြႃးတေၶပ်ႉၶိုင်ပၼ်ႁႂ်ႈယူႇ၊ တြႃးတေၶပ်ႉၶိုင်ပၼ်ႁႂ်ႈယူႇ၊ တြႃးတေၶပ်ႉၶိုင်ပၼ်ႁႂ်ႈယူႇ။